ယွၼ်းတူင်ႉတၵ်ႉ ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel။ မိူဝ်ႈၼႆႉ ယွၼ်းဢဝ်ႁူဝ်ၶေႃႈ မၢၼ်ႈပဵၼ်ၽႂ် ၼႂ်းပီ AD 713 ၼၼ်ႉ တေႃႇႁွတ်ႈမႃးပီ 2020 ၸမ်တေႁွတ်ႈပီ 2021 ၼႆႉ မၢၼ်ႈၶိုၼ်ႈယႂ်ႇ တူဝ်းတွၼ်းထၢၼ်ႇႁိုဝ် ပီႈၼွင်ႉၶဝ်ၶႃႈ။ မိူဝ်ႈပီ AD 713 ၼၼ်ႉ မၢၼ်ႈပဵၼ်ၵူၼ်းလဵင်ႉဝူဝ်းလဵင်ႉပႄႉ ပဵၼ်ၵူၼ်းလဵင်ႉမႃႉပၼ်တႆး ဢၼ်မီးဝႆႉယူႇၼႂ်းမိူင်းလၢၼ်ႉၸဝ်ႈ ဝႃႈၼင်ႇၼႆၶႃႈၼေႃႈ ပီႈၼွင်ႉၶႃႈ။ မႃးယွၼ်းထွမ်ႇတူၺ်းၶႃႈၼေႃႈ။ မၢၼ်ႈပဵၼ်ၵူၼ်းၶိူဝ်း သီႇဢၢၼ်ႇ ဝႃႈ တႄႇပဵၼ်မၢၼ်ႈမႃး မၢၼ်ႈမိူဝ်ႈပၢၼ်မိူင်းလၢၼ်ႉၸဝ်ႈၼႆႉဝႃႈ ၶဝ်ပဵၼ်ၵူၼ်းလဵင်ႉဝူဝ်းလဵင်ႉပႄႉ ယူႇဝႆႉၸွမ်းတီႈပၢင်ႇတီႈပဵင်း ဢၼ်မီးဝႆႉယူႇၼႂ်းမိူင်းၶႄႇ ဢိူင်ႇၵၢၼ်ႇၸူႉဝႃႈ ၼၼ်ႉသေ ပီ AD 173 ၼၼ်ႉ သိုၵ်းတႆးႁိူဝ်ႈႁိူင်း ၸွင်ႇၵႂႃႇတီႉယွပ်းဢဝ်ၶဝ်မႃးပဵၼ်ၵူၼ်းလဵင်ႉမႃႉ တူၺ်းမႃႉၶွင်သိုၵ်းတႆး ယၢမ်းပီ AD 713 ၼၼ်ႉ ဝႃႈၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝၢႆးမႃး တႆးလူဝ်ႇၵူၼ်းသိုၵ်းၼမ်လႄႈ တႆးၸွင်ႇသွၼ်မၢၼ်ႈ သီႇဢၢၼ်ႇ ပဵၼ်လွင်ႈၵၢၼ်သိုၵ်း သွၼ်ႁွတ်ႈလၢႆးၶီႇမႃႉ ဢဝ်မၢၼ်ႈၶဝ်မႃး ၼႂ်းတပ်ႉမိူင်းတႆး ၶဝ်သမ်ႉဢမ်ႇယူႇသဝ်းၸွမ်းလႆႈ လွၵ်းလၢႆးမၢႆမီႈတႆး ၽွင်းမိူဝ်ႈတႆးလူင်းၵႂႃႇတိုၵ်းပိဝ်ႇ ပီ AD 832 832 ၼၼ်ႉဝႃႈ မၢၼ်ႈၸိူဝ်းၼႆႉၵႂႃႇၸွမ်းတႆးလႄႈ လႆႈႁၼ်သႂ်ႇမိူင်းပိဝ်ႇ ဢၼ်မီးတၢင်းၶွႆပိဝ်ႇၼႃႇ မၢၼ်ႈၶဝ်မီးတၢင်းၶွႆပိဝ်ႇသေ မၢၼ်ႈၶဝ်လႆႈလၵ်ႉယူႇဝႆႉၸွမ်းပိဝ်ႇ ၵမ်ႈၽွင်ႈၼႃႇ ၵမ်ႈၼမ် လႄႈ ၵမ်ႈၽွင်ႈၵေႃႈ လုၵ်ႉတီႈလၢၼ်ႉၸဝ်ႈသေ ပၢႆႈၶဝ်ႈမႃးယူႇၸွမ်းၵၼ် မႃးယူႇဝႆႉၸွမ်းပိဝ်ႇသေ ၵေႃႈမီးဝႆႉ။ ထွမ်ႇမႃးႁွတ်ႈၵႃႈၼႆႉ ပီႈၼွင်ႉၶဝ်ၶႃႈ ပီႈၼွင်ႉၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel မၢၼ်ႈၶဝ်ယူႇႁိုင်မႃး ၶဝ်မေႃဢိုၼ်ပိဝ်ႇၵႂႃႇလွႆးလွႆးဝႃႈ ၸႂ်ႉၶၢဝ်းယၢမ်းႁိုင်မွၵ်ႈ 400 ပီမႃးဝႃႈ မၢၼ်ႈၶဝ်ဢိုၼ်ၼႃႇ ပီႈၼွင်ႉၶဝ်ၶႃႈ မႃးထွမ်ႇတူၺ်းၶႃႈ မၢၼ်ႈၶဝ်ဢိုၼ်ၶိူဝ်းပိဝ်ႇၼႆႉ 400 ပီမႃးဝႃႈ မၢၼ်ႈၶဝ်ဢိုၼ်ၶိူဝ်းပိဝ်ႇၵႂႃႇသဵင်ႈယဝ်ႉဝႃႈ။ မႃးဝူၼ်ႉတူၺ်းၶႃႈ ပီႈၼွင်ႉၶဝ်ၶႃႈ တႆးၼႆႉ 70 ပီပၢႆပၢႆၵူၺ်းဝႃႈ ပေႃးတေယဵၼ်ၵႂႃႇၼႃႇ ၵိုင်ႇၼိုင်ႈၼႂ်းၵူၼ်းတႆး တၢင်ႇၶိူဝ်း ဢၼ်ယူႇဝႆႉၼိူဝ်လိၼ်ၸိုင်ႈတႆးၼႃႇ တင်းမူတ်းတင်းသဵင်ႈ ၸဵမ်ၶႂ်ႈမီးယူႇ 50% ယဝ်ႉ ၸႂ်ႈႁႃႉဢမ်ႇၸႂ်ႈ ပေႃးၸႂ်ႈ ၶွမ်းမႅၼ်ႉၼႃႇ တႅမ်ႈမႃးတူၺ်းၶႃႈလူး ၼႆၶႃႈၼေႃႈ။ လၢတ်ႈမႃးတူၺ်းၶႃႈလူး ၽႂ်ဢၼ်မီးတၢင်းႁူႉၼမ် ဢၼ်ႁဝ်းၶႃႈလၢတ်ႈၼႆႉ ၸႂ်ႈႁႃႉဢမ်ႇၸႂ်ႈ ၽိတ်းႁႃႉ မႅၼ်ႈႁႃႉၼႃႇ။ ၵၢပ်ႈမိူဝ်ႈၵွၼ်ႇ မၢၼ်ႈဢိုၼ်ပိဝ်ႇလႆႈဝႃႈ ၶဝ်ႁူႉလွၵ်းလၢႆးမၼ်းဝႃႈ တႄႇမိူဝ်ႈပီ AD 713 တႆးမိူဝ်ႈပၢၼ် မီးယူႇဝႆႉၼႂ်းမိူင်းလၢၼ်ႉၸဝ်ႈ ႁႅင်းဢူးၽုင်းယႂ်ႇဝႆႉၼၼ်ႉဝႃႈ။ ၽွင်းၼၼ်ႉ မၢၼ်ႈပဵၼ်ၸၢဝ်းၶိူဝ်းဢွၼ်ႇ ၸုမ်းၼိုင်ႈၵူၺ်း ၼႆၶႃႈၼႃႇ ပီႈၼွင်ႉၶႃႈ။ ဢၼ်ဢမ်ႇမီးမၢၼ်ႈ ဢမ်ႇမီးမိူင်း ဢမ်ႇမီးၸၼ်ႉသင် ဢမ်ႇၶိုတ်းၵၢပ်ႈၶိုတ်းပၢၼ် ဢမ်ႇမီးတၢင်းႁူႉလွင်ႈသင်သေဢိတ်း ယင်းတိုၵ်ႉလဵင်ႉတူဝ်သတ်းယူႇ ဝႃႈၼင်ႇၼႆၵူၺ်း။ ပီႈၼွင်ႉတႆးၶဝ် လူဝ်ႇႁူႉဝႆႉတႄႉတႄႉဝႃႈဝႃႈၶႃႈ။ လွင်ႈၵၢၼ်သိုၵ်း လွင်ႈမၢႆမီႈၵူႈပိူင်ပိူင် ႁွတ်ႈထိုင်ပၢႆးဢုပ်ႉပိူင်ႇမိူင်းၸိူဝ်းၼႆႉ ၸိုင်ဝႃႈ တႆးလၢၼ်ႉၸဝ်ႈ တႆးႁဝ်း ၵၢပ်ႈပူႇမွၼ်ႇ သွၼ်ပၼ်ၶဝ်မႃးယူႇ ၵူႈလွင်ႈလွင်ႈ ၵူႈပိူင်ပိူင်ယဝ်ႉဝႃႈ။ ၵူၺ်းၵႃႈ ၶဝ်ဢမ်ႇၸွမ်းမၢႆမီႈၼႃႇ သဵင်ႈသဵင်ႈ ၶွင်တႆးႁဝ်းၼင်ႇၵဝ်ႇဝႃႈ။ မၢၼ်ႈၶဝ်ၵူဝ်မၢႆမီႈတႆးဢၼ်ႁၢဝ်ႈႁႅင်း ၶဝ်ၸင်ႇလႆႈပၢႆႈဢွၵ်ႇသိုၵ်းတႆး မိူင်းတႆး တီႈလၢၼ်ႉၸဝ်ႈၼၼ်ႉသေ လူင်းၵႂႃႇဢိုၼ်ပိဝ်ႇ ပေႉၵိၼ်ပိဝ်ႇ ၵႂႃႇဢဝ်မိူင်းပိဝ်ႇပဵၼ်ၶွင်ၶဝ် ဢၼ်ၼႆႉယဝ်ႉၶႃႈ ပီႈၼွင်ႉၶဝ်ၶႃႈ။ မၢၼ်ႈၶဝ်တိုၼ်းမီးဢၵျၢင်ႉ မီးၼိသႆဝႆႉ တႄႇမိူဝ်ႈၵၢပ်ႈပီ AD 713 မႃးသေဝႆႉ တေႃႇၸူဝ်ႈတေႃႇၸၢတ်ႈ ၼႂ်းသၢႆလိူတ်ႈၶဝ် တိုၼ်းၶႂ်ႈပေႉၵိၼ်ပိူၼ်ႈ ဢိုၼ်ၵိၼ်ပိူၼ်ႈ။ ၵူၼ်းတႆးႁဝ်းၵူႈၵေႃႉ ၶိုၼ်းဝူၼ်ႉသွၼ်ႇတူၺ်း ပဵၼ်တႄႉႁႃႉ ဢမ်ႇၸႂ်ႈႁႃႉ ပဵၼ်ၼင်ႇႁဝ်းၶႃႈဝႃႈႁႃႉ။ ၸွင်ႇမီးမၢၼ်ႈၼႃႇ မိူဝ်ႈလဵဝ်ၼႃႇ မၢၼ်ႈၶဝ်ၸွင်ႇမီးဝၢၼ်ႈၼႆႉ မီးမိူင်း ဢၼ်ပဵၼ်မၢၼ်ႈမႃးယူႇဝႆႉတီႈတႃႈၵုင်ႈ မီးႁိူဝ်းမိၼ် မီးသိုၵ်း မီးၽႃႇသႃႇ မီးၵႂၢမ်းလၢတ်ႈမႃးဝၼ်းမိူဝ်ႈၼႆႉ။ မိူဝ်ႈဢွၼ်တၢင်း မၢၼ်ႈၶဝ်တႄႉ ပဵၼ်ၵူၼ်းလဵင်ႉပႄႉလဵင်ႉဝူဝ်း ပဵၼ်ၵူၼ်းဢမ်ႇမီးၸိုဝ်ႈမီးၸၼ်ႉ ဢမ်ႇမေႃႁူႉလၢႆးပၵ်းပိူင်ၵၢၼ်ပူၵ်းပွင်တႃႇဝၢၼ်ႈမိူင်း။ တေႃႇႁၢၼ်ႉယၢမ်းမိူဝ်ႈလဵဝ် ပီ 2020 တေႃႇႁွတ်ႈပီ 2021 မႃးၼႆႉ တေႃႇယၢမ်းလဵဝ်ၼႆႉ ပဵၼ်ၸိူင်ႉႁိုဝ်ဝႆႉ ပီႈၼွင်ႉၶဝ်ဢမ်ႇလၢတ်ႈၵေႃႈ တႆးၵူႈၵေႃႉႁူႉယူႇ။ ၶဝ်ဢိုၼ်ၵိၼ်ၶိူဝ်းတႆး မိူင်းတႆး ၶဝ်တိုၼ်းဝႆႉၸႂ်ၽိုၼ်ႉတႆး တႄႇမိူဝ်ႈပီ AD 713 မႃး တႄႇမိူဝ်ႈၵၢပ်ႈၼၼ်ႉယဝ်ႉဝႃႈ။ ဢိင်ၼိူဝ်ၽိုၼ်လိၵ်ႈပပ်ႉၸဝ်ႈၶိူဝ်းသႅၼ် ၽူႈတႅမ်ႈ ဢၼ်ၼႆႉ ယွၼ်းၽၢၵ်ႇတွၼ်ႈႁႂ်ႈပီႈၼွင်ႉၶဝ် ၶုၵ်းၸႂ်လႆႈဝူၼ်ႉတူၺ်းဝႃႈ ၸႂ်ႈတႄႉႁႃႉ ဢမ်ႇၸႂ်ႈ။ မၢၼ်ႈၶဝ်မီးဝႆႉၵၢင်ၸႂ် ဢိုၼ်ၵိၼ်ပိဝ် ယဝ်ႉသေလႄႈ မိူဝ်ႈလဵဝ်မႃးၵိၼ်တႆး မႃးဢုပ်ႉပိူင်ႇမိူင်းတႆး မႃးပေႉၵိၼ်မိူင်းတႆး လွၵ်းလၢႆးၵူႈသမ်ႇၵူႈပိူင်။ မိူဝ်ႈၼႆႉ ႁဝ်းပဵၼ်ၶီႈၶႃႈၶဝ် ၸႂ်ႈႁႃႉ ဢမ်ႇၸႂ်ႈ။ လုၵ်ႈလၢၼ်တႆး သွၼ်လိၵ်ႈတႆး လုၵ်ႈလၢၼ်တႆး ႁူႉၽိင်ႈငႄႈတႆး မၢၼ်ႈဢမ်ႇႁူႉၽိင်ႈငႄႈတႆး ၸႂ်ႈတႄႉႁႃႉ ဢမ်ႇၸႂ်ႈ။ ယွၼ်းႁႂ်ႈပီႈၼွင်ႉၶဝ် ၽူႈမီးတၢင်းႁူႉ ၽူႈႁၼ်ထိုင် ၶွမ်းမႅၼ်ႉၸီႉပၼ် ဢၼ်ႁဝ်းၶႃႈလႆႈမီးၵၢင်ၸႂ် ဢဝ်မႃးသူင်ႇသျႄး ႁႂ်ႈပီႈၼွင်ႉလႆႈႁူႉတူဝ်ဝႃႈ ၵၢပ်ႈမိူဝ်ႈဢွၼ်တၢင်း တႆးႁဝ်းၶိုၼ်ႈယႂ်ႇ တႆးႁဝ်းၽုင်းယႂ်ႇ ယၢမ်းၼႆႉ တႆးႁဝ်းၵေႃႈၵတ်ႉၶႅၼ်ႇၵူၺ်းၼႃႇ။ တႆးႁဝ်းဢမ်ႇမီးယူႇမဵဝ်းၼိုင်ႈ ဢၼ်ၵၢၼ်ပိူၼ်ႈ ႁူဝ်ၸႂ်ဢၼ်ပဵၼ်လိူတ်ႈလဵဝ် ဢၼ်ပဵၼ်ၵႂၢမ်းလၢတ်ႈ ဢၼ်ပဵၼ်တၢင်းႁဵတ်းဢၼ်လဵဝ်ၵၼ်ၶႃႈ ပီႈၼွင်ႉၶဝ်ၶႃႈ။ ယွၼ်းၶွပ်ႈၸႂ်ထိုင် ၽိုၼ်လိၵ်ႈၸဝ်ႈၶိူဝ်းသႅၼ် ၽူႈတႅမ်ႈဝႆႉ ယွၼ်းၶွပ်ႈၸႂ်ထိုင် ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ ဢီႇလၢပ်ႉတႆး ၶျႅၼ်ႇၼႄႇ မႂ်ႇသုင်ၵူႈၵေႃႉၶႃႈ။